မိူဝ်ႈၵွၼ်ႇၵွၼ်ႇၼၼ်ႉ မီးမူႇဝၢၼ်ႈဢၼ်ယူႇသဝ်းၸမ်ပႃႇထိူၼ်ႇတီႈၼိုင်ႈ။ ၼႂ်းမူႇဝၢၼ်ႈၼၼ်ႉ မီးၸၢႆးၽၢၼ်ၶၢၼ်ၸႂ်ၵေႃႉၼိုင်ႈ။ မၼ်းၸၢႆးၼႆႉ ဢမ်ႇမီးပေႃႈမႄႈပီႈၼွင်ႉ။ ၵၢၼ်ႁႃၵိၼ်လဵင်ႉတွင်ႉမၼ်းၸၢႆးၵေႃႈ ၶၢႆၶႄႇၶၢႆၽိုၼ်းၵိၼ်ၵူၺ်း။ ပေႃးထိုင်ၵၢင်ၼႂ်မိူင်းသႂ်လႅင်းမႃး မၼ်းၸၢႆးလုၵ်ႉၸဝ်ႉၸဝ်ႉ ၵႂႃႇႁႃၽၼ်းၶႄႇၽၼ်းၽိုၼ်း ယဝ်ႉၵေႃႈ ၶိုၼ်းၶၢႆသေလႄႈ သိုဝ်ႉၶဝ်ႈသိုဝ်ႉၽၵ်း ပုၼ်ႈတၵ်းလဵင်ႉတွင်ႉမၼ်းယူႇၵူႈဝၼ်းဝၼ်း။ မၼ်းၸၢႆးၼႆႉ ၽၢၼ်သေတႃႉ မီးၼမ်ႉၸႂ်ၽိူၵ်ႇၸိုၼ်ႈၶၢဝ်သႂ်ၵေႃႉၼိုင်ႈ။ ဢမ်ႇဝႃႈသတ်းတိရိတ်ႉသၢၼ်ႇ တူဝ်မိၼ်တူဝ်ၵၢၼ်း ၼူၵ်ႉၼူၵႂၢင်ၽၢၼ်းလႂ်ၸိူဝ်းၼၼ်ႉ မိုတ်ႈမၼ်းၸၢႆး။ ယွၼ်ႉပိူဝ်ႈမၼ်းၸၢႆးၵႆႉလဵင်ႉဢၸႃႇပၼ်ၶဝ် ၵူၼ်းဝၢၼ်ႈၶဝ်မၢင်ၸိူဝ်း ထၢင်ႇမၼ်းၸၢႆးယွင်ႇ ဢမ်ႇမီးလွင်ႈၵိၼ်တၢင်းယႅမ်ႉ သမ်ႉပၢႆၵႂႃႇလဵင်ႉတူဝ်သတ်းၼႆထႅင်ႈ။ ၵူၺ်းၵႃႈဝႃႈ မၼ်းၸၢႆးတႄႉ ဝႆႉၼႃႈတႃယုမ်ႉယုမ်ႉ တုမ်ႉတွပ်ႇၶိုၼ်းၵူၼ်းဝၢၼ်ႈၶဝ်ၵႂႃႇ ၵႂၢမ်းလီၵႂၢမ်းဝၢၼ်လၢႆလၢႆၵူၺ်း။ ယွၼ်ႉပိူဝ်ႈမီးၸႂ်ဢီးလူၵရုၼႃႇ တီႈၼိူဝ်သတ်ႉတဝႃႇတင်းလၢႆ တေမီးလွင်ႈလီၶဝ်ႈမႃးၼႂ်းၸၢတ်ႈပၢၼ်မၼ်းၼႆၵေႃႈ မၼ်းၸၢႆးတေႃႈဢမ်ႇႁူႉ။ ႁဵတ်းၼႆသေ ထိုင်ၼင်ႇဝၼ်းၼိုင်ႈ တွင်ႉၽႃႉၵၢင်ႁၢဝ်ၵေႃႈ ၵိုင်ႉၵၢင်ႉလပ်းသိင်ႇ ဢမ်ႇတၢၼ်ႇလူမ်းၵေႃႈ လူမ်းလူင်ပဝ်ႇထွင်မႃးဢမ်ႇထၢတ်ႇ။ ၽိုၼ်းၵေႃႈ ႁႃယၢပ်ႇႁႃယိၼ်းမႃးတိၵ်းတိၵ်းယဝ်ႉလႄႈ လႆႈၶဝ်ႈၵႂႃႇႁႃထိုင်တီႈၼႂ်းပႃႇထိူၼ်ႇလိုၵ်ႉပုၼ်ႉယူႇ။ ဢဝ်ၽိုၼ်းတၢင်ႇၼိူဝ်မႃႇသေ ၸင်ႇလႆႈပႆမႃးမိူဝ်း ၵမ်းလွႆးလွႆး ၵမ်းယၢင်ႈယၢင်ႈ။ ၽွင်းယၢမ်းၼၼ်ႉ မၼ်းၸၢႆးလႆႈငိၼ်းသဵင်လၢၵ်ႇလၢၵ်ႇလၢႆးလၢႆးဢၼ်ၼိုင်ႈ။ သဵင်ဢၼ်ၼၼ်ႉတႄႉၵေႃႈ ပဵၼ်သဵင်လႆႈတၢင်းၸဵပ်းဝၢတ်ႇသေ ပွင်ႉၶၢင်းဝႆႉယူႇလွႆးလွႆးၼၼ်ႉယဝ်ႉ။ မိူၼ်ၼင်ႇႁၢင်ႈသတ်းတိရိတ်ႉသၢၼ်ႇသေတူဝ်တူဝ် လႆႈတၢင်းၸဵပ်းဝၢတ်ႇသေ ပွင်ႉၶၢင်းဝႆႉယူႇႁင်းၵူၺ်း။ မၼ်းၸၢႆးၵေႃႈ ပႆမႃးၸွမ်းသဵင်ၶၢင်းၼၼ်ႉယူႇဢမ်ႇထၢတ်ႇ။ မၼ်းၸၢႆးၸင်ႇၵိုတ်းသေလႄႈ ထွမ်ႇတူၺ်းသဵင်မၼ်းလီလီ။ ၼႆႉပဵၼ်သဵင်ဢီႈသင် လႅပ်ႈတေလႆႈတၢင်းၸဵပ်းဝၢတ်ႇႁႅင်းတႄႉတႄႉ။ မၼ်းၸၢႆးၸွမ်းတၢင်းလင်သဵင်ၼၼ်ႉသေလႄႈ ပႆမႃးၽႂ်းၽႂ်း။ ၸၢႆးမၢဝ်ႇၵူၼ်းၽၢၼ်ၵေႃႈ ဢမ်ႇမီးၸႂ်ၵူဝ်ၸႂ်ႁႄသင်သေဢိတ်း သိုပ်ႇယၢင်ႈဝႆးမႃးလိူဝ်ၵဝ်ႇထႅင်ႈ။ ၵမ်းလိုၼ်းသုတ်း မၼ်းၸၢႆးၵေႃႈ ႁွတ်ႈထိုင်တီႈႁိမ်းသဵင်ပွင်ႉၶၢင်းၼၼ်ႉ။ မၼ်းၸၢႆးလႆႈႁၼ်ယဝ်ႉထိုင်တီႈ သမ်ႉပေႃးဢမ်ႇၶႂ်ႈယုမ်ႇသၢႆတႃသေဢိတ်း။ ဢၼ်လႆႈတၢင်းၸဵပ်းဝၢတ်ႇၼၼ်ႉ သမ်ႉပဵၼ်ၼၢင်းၵိင်ႇၼရီႇတူဝ်ၼိုင်ႈ။ ပိၵ်ႇမၼ်းၼၢင်းၽၢႆႇၼိုင်ႈ လႆႈတၢင်းၸဵပ်းဝၢတ်ႇႁၢဝ်ႈႁႅင်းသေ ပဵၼ်လိူတ်ႈပဵၼ်ယၢင်ဝႆႉ။ မၼ်းၸၢႆးလႆႈႁၼ်ၼၢင်းၵိင်ႇၼရီႇယဝ်ႉ သမ်ႉပေႃးငဝ်မိူင်းၵႂႃႇၵမ်းလဵဝ်။ မိူဝ်ႈမၼ်းၸၢႆးတိုၵ်ႉၵေႃႉလဵၵ်ႉ ယၢမ်ႈလႆႈငိၼ်းပူႇမွၼ်ႇၼၢႆးယႃႈ လၢတ်ႈၼႄလွင်ႈၼၢင်းၵိင်ႇၼရီႇၶဝ် ဢၼ်ယူႇသဝ်းတီႈၼႂ်းထိူၼ်ႇၽႃႉ 3000 ပုၼ်ႉ။ ၵူၺ်းၵႃႈဝႃႈ မၼ်းၸၢႆးဢမ်ႇတွၼ်ႉယၢမ်ႈဝူၼ်ႉဝႃႈ တေလႆႈထူပ်းႁၼ်ၵိင်ႇၼရီႇ တႂ်ႈၼႃႈတႂ်ႈတႃမၼ်းသေပေႃး။ ၼၢင်းၵိင်ႇၼရီႇၵေႃႈ မိုၼ်းတႃသေ တူၺ်းၼႃႈမၼ်းၸၢႆးဝႆႉ။ ၼႂ်းသၢႆတႃမၼ်း ၼၢင်းၵိင်ႇၼရီႇၼၼ်ႉ မီးလွင်ႈၵူဝ်ႁႄလႄႈ လွင်ႈၸဵပ်းဝၢတ်ႇတဵမ်ဝႆႉ။ ယၢမ်းၼၼ်ႉ ၸၢႆးၽၢၼ်ၸင်ႇၶၢၼ်ၵႂႃႇဝႃႈ ယႃႇပေၵူဝ်၊ ႁဝ်းမႃးၸွႆႈထႅမ်သူၵူၺ်း ၼႆသေ ပႆၵႂႃႇႁိမ်းမၼ်းၼၢင်းလွႆးလွႆး။ ၵူၼ်းတင်းၼမ် ၵႆႉယၢမ်ႈလၢတ်ႈဝႆႉ ပေႃးတိူဝ်ႉမႅၼ်ႈၼၢင်းၵိင်ႇၼရီႇ ၸၢင်ႈၵႅၼ် ၸၢင်ႈထူပ်းၽေးၶဵၼ်ၼႆသေတႃႉ ပုၼ်ႈတႃႇမၼ်းၸၢႆးတႄႉ ဢမ်ႇဢဝ်ၶဝ်ႈၸႂ်သေလွင်ႈ။ ၼႂ်းတၢင်းဝူၼ်ႉမၼ်းၸၢႆးတႄႉ မီးၸႂ်ၶႂ်ႈၸွႆႈထႅမ် ႁႂ်ႈမၼ်းၼၢင်းႁၢႆၶႅၼ်းၶိုၼ်းပိူင်လဵဝ်။ မၼ်းၸၢႆးၸင်ႇဢဝ်မၼ်ႈၽိူၵ်ႇသိၵ်ႇသေ မႃးမတ်ႉပၼ် ဢွင်ႈတီႈၸဵပ်းဝၢတ်ႇ ၼၢင်းၵိင်ႇၼရီႇၼၼ်ႉလွႆးလွႆး။ ၼၢင်းၵိင်ႇၼရီႇၵေႃႈ မီးၸႂ်ၵူဝ်ၸႂ်ႁႄမၼ်းၸၢႆးသေဢိတ်း။ မၼ်းၼၢင်းႁူႉဝႃႈ ၸၢႆးၼုမ်ႇၵေႃႉၼႆႉ ၶတ်းၸႂ်ၸွႆႈထႅမ်မၼ်းၵူၺ်းၼႆယူႇ။ သူတေၸဵပ်းတႄႉယဝ်ႉၼေႃႈ၊ ယဵၼ်ႉၵၼ်ဝႆႉၵမ်းၼိုင်ႈလႄႈၼႃႈ။ ဢမ်ႇႁိုင် တၢင်းၸဵပ်းဝၢတ်ႇသူ တေၸဵဝ်းသိုၼ်ႈၶႅၼ်းမႃးၵူၺ်း။ မၼ်းၸၢႆးၵေႃႈ ဢဝ်ယႃႈယႃတႃးပၼ် တီႈၸဵပ်းယဝ်ႉ မၼ်ႈၽိူၵ်ႇမတ်ႉပၼ်ဝႆႉ ပိၵ်ႇမၼ်းၼၢင်းၶိုၼ်းလီလီ။ ဝၢႆးသေမၼ်းၸၢႆး ဢဝ်ယႃႈယႃတႃးပၼ် တၢင်းၸဵပ်းဝၢတ်ႇ ၼၢင်းၵိင်ႇၼရီႇယဝ်ႉ ထူၺ်ႈၸႂ်လူင်ၵႂႃႇၵမ်းၼိုင်ႈ။ ဢမ်ႇႁိုင်သင် တၢင်းၸဵပ်းသူ တေၶႅၼ်းလီမႃးၶိုၼ်းၵူၺ်း။ လိုဝ်ႈႁိူဝ်ႉလိုဝ်ႈၸႂ်ဝႆႉၼမ်ၼမ်လႄႈၼႃႈ။ ၶတ်းၸႂ်တူၺ်းထိုင်ပၢႆးယူႇလီ ႁႂ်ႈၸဵဝ်းသိုၼ်ႈၶႅၼ်းဝႆးဝႆး။ ၽွင်းယၢမ်းၼၼ်ႉ ၼၢင်းၵိင်ႇၼရီႇၵေႃႈ ၸင်ႇႁဵတ်းလွင်ႈလၢၵ်ႇလၢႆး ပႅၵ်ႇပႅၵ်ႇပိူင်ပိူင်။ မၼ်းၼၢင်းၸင်ႇလုၵ်ႉၸုၵ်းသေ တူၺ်းၼႃႈမၼ်းၸၢႆးဝႆႉလီလီ။ ၼၢင်းၵိင်ႇၼရီႇ တူၺ်းၼႃႈမၼ်းၸၢႆးယဝ်ႉ ၸူမ်းၼႃႇလႄႈ ၼမ်ႉတႃယဵင်ႈတူၵ်းမႃးဢမ်ႇထၢတ်ႇ။ ၵူၺ်းၵႃႈဝႃႈ မၼ်းၸၢႆးၵေႃႈ ဢမ်ႇၵူဝ်ဢမ်ႇႁႄတႄႉၼင်ႇၵဝ်ႇ ၶိုၼ်းယုမ်ႉၼႄၼၢင်းၵိင်ႇၼရီႇၵႂႃႇယူႇ။ ယႃႇပေၵူဝ်ၼႃႈ၊ ႁဝ်းဢမ်ႇႁဵတ်းသင်တီႈသူ၊ မီးၸႂ်ၶႂ်ႈၸွႆႈထႅမ်သူပိူင်လဵဝ်ၵူၺ်း။ မၼ်းၼၢင်းၵေႃႈ လၢတ်ႈၵႂၢမ်းယိၼ်းၸူမ်းတီႈမၼ်းၸၢႆးယဝ်ႉ ၵီႈပိၵ်ႇ ဢၢင်ႈတေၶတ်းၸႂ်မိၼ်ၶိုၼ်ႈၵၢင်ႁၢဝ်ၵႂႃႇယူႇ။ ၵူၺ်းၵႃႈဝႃႈ မိၼ်ၸိူင်ႉႁိုဝ်ၵေႃႈ ဢမ်ႇပႆႇလႆႈလႃးလႃး။ ယႃႇပေၵိုင်ႉၵၢင်ႉလႅတ်ႈမိၼ်၊ တၢင်းၸဵပ်းဝၢတ်ႇသူဢမ်ႇပႆႇႁႅင်ႈ။ မၼ်းၸၢႆးလၢတ်ႈၵႂႃႇထႅင်ႈၼင်ႇၼႆယူႇ။ တေႃႇႁၢၼ်ႉၼႆႉ ၸဵပ်းသူဢမ်ႇပႆႇႁႅင်ႈလီ၊ ၵမ်းတေဢွၵ်ႇလိူတ်ႈမႃးလိူဝ်ၵဝ်ႇဢိူဝ်ႈ။ ယၢမ်းၼၼ်ႉ ၼၢင်းၵိင်ႇၼရီႇၵေႃႈ ဢမ်ႇသိုပ်ႇမိၼ်သေ ၵိုတ်းဝႆႉယူႇၽၢႆႇၼႃႈမၼ်းၸၢႆး။ ယွၼ်ႉမၼ်းၸၢႆးမီးၼမ်ႉၸႂ်လီဢီးလူသေ ၸွႆႈထႅမ်သၢႆၸႂ်ၼၢင်းၵိင်ႇၼရီႇဝႆႉၼၼ်ႉ မၼ်းၸၢႆးတေလႆႈထူပ်းၶိုၼ်းလွင်ႈၵၢမ်ႇလီၼႂ်းၸၢတ်ႈပၢၼ်ဢၼ်ဝႃႈၼၼ်ႉ မၼ်းၸၢႆးဢမ်ႇတွၼ်ႉဝူၼ်ႉမႅၼ်ႈလႃးလႃး။ ဝၢႆးသေၸွႆႈထႅမ်တၢင်းၸဵပ်းဝၢတ်ႇၼၢင်းၵိင်ႇၼရီႇယဝ်ႉ မၼ်းၸၢႆးမႅၵ်ႇတၢင်းၽိုၼ်းသေ ပွၵ်ႈမႃးၶိုၼ်းတီႈႁိူၼ်း။ ထိုင်ယၢမ်းတၢင်းၶမ်ႈမႃး မၼ်းၸၢႆးတူမ်ႈၶဝ်ႈႁူင်ၽၵ်း ၵွၼ်ႇတၵ်းသႂ်ႇဝၢၼ်ႇသေ ၵိၼ်ၶဝ်ႈယူႇၶေႃၶေႃၼၼ်ႉ မိူဝ်ႈယၢမ်းၼင်ႇၼၼ် လႆႈငိၼ်းသဵင်တိၼ်သေၵေႃႉၵေႃႉ ပႆမႃးတၢင်းလင်မၼ်းၸၢႆး။ ယူႇၵမ်းၼိုင်ႈ မၼ်းၸၢႆးၵေႃႈ ၸင်ႇဝဵၼ်ႇၼႃႈမႃးတူၺ်းတၢင်းလင် လႆႈႁၼ်ၼၢင်းႁၢင်ႈလီဢွၼ်ႇၵေႃႉၼိုင်ႈ ႁွတ်ႈမႃးဝႆႉ။ မၼ်းၸၢႆးလႆႈႁၼ်ယဝ်ႉၵေႃႈ ထိုင်တီႈဢၢမ်းဢေႃးၵႂႃႇ။ ႁၢင်ႈၽၢင်ၵေႃႈ ႁၢင်ႈလီႁၢင်ႈလဝ်း သိူဝ်ႈၶူဝ်းမၼ်းၼၢင်းၵေႃႈ ၼုင်ႈဝႆႉပေႃးၼင်ႇၸဝ်ႈယိင်း ဢၼ်ယူႇသဝ်းတီႈၼႂ်းႁၢင်ႈႁေႃၼၼ်ႉ။ ၵူၺ်းၵႃႈဝႃႈ မၼ်းၼၢင်းပဵၼ်ၽႂ်လုၵ်ႉလႂ်မႃး မၼ်းၸၢႆးဢမ်ႇႁူႉလႃးလႃး။ ယွၼ်ႉတၢင်းႁၢင်ႈလီမၼ်းၼၢင်းလႄႈ ထိုင်တီႈႁဵတ်းႁႂ်ႈၸၢႆးၽၢၼ် ငဝ်ႈမိုင်လၢတ်ႈသင်ပေႃးဢမ်ႇဢွၵ်ႇ။ သူႁဵတ်းႁိုဝ်သေ ႁွတ်ႈထိုင်မႃးတီႈၼႆႈ။ မၼ်းၸၢႆးၵေႃႈ သဵင်သၼ်ႇသၼ်ႇသေ ထၢမ်ၵႂႃႇၼင်ႇၼႆ။ မၼ်းၼၢင်းၵေႃႈ ယုမ်ႉသေလၢတ်ႈၼႄၵႂႃႇဝႃႈ ယႃႇပေတူၵ်းၸႂ်ၼႃႈ၊ ၶႃႈၼၢင်းပဵၼ်ၼၢင်းၵိင်ႇရီႇ ဢၼ်သူၸွႆႈထႅမ်ဝႆႉ မိူဝ်ႈၵၢင်ၼႂ်ၼၼ်ႉၶႃႈဢေႃႈ။ သူပဵၼ်ၼၢင်းၵိင်ႇရီႇၵေႃႉၼၼ်ႉၼႆၸႃႉႁႃႉ။ ယၢမ်းၼၼ်ႉ ၼၢင်းၵိင်ႇရီႇ ၸင်ႇလၢတ်ႈၼႄလွင်ႈတႄႉ ၵူႈၸိူဝ်ႉၵူႈလွင်ႈ တီႈမၼ်းၸၢႆးၵႂႃႇ။ တႄႉတႄႉမၼ်း ၶႃႈၼၢင်းပဵၼ်ၼၢင်းၵိင်ႇရီႇ ဢၼ်ယူႇသဝ်းၼႂ်းလွႆႁိမဝုၼ်ႇတႃႇပုၼ်ႉဢိူဝ်ႈ။ ၶႃႈၼၢင်းမႃးႁႃဢႅဝ်ႇလႄႇ တီႈၼႂ်းပႃႇထိူၼ်ႇသေ ထုၵ်ႇမူးသိူဝ်းၶဝ်လမ်းယိုဝ်းလႄႈ လႆႈတၢင်းၸဵပ်းဝၢပ်ႇႁၢဝ်ႈႁႅင်းၶႃႈဢေႃႈ။ သင်ၸိူဝ်ႉဝႃႈ ယၢမ်းၼၼ်ႉ ဢမ်ႇမီးသူမႃးၸွႆႈထႅမ်ဝႆႉ ပေႃးၼႆၸိုင် ၶႃႈၼၢင်းတေလႆႈသဵင်ႈသၢႆၸႂ်ၵႂႃႇ တီႈၼႂ်းပႃႇထိူၼ်ႇၼႆႉၵွၼ်ႇဢေႃႈ။ ယွၼ်ႉၶႂ်ႈတွပ်ႇတႅၼ်းၶိုၼ်းၵုင်ႇမုၼ်သူလႄႈ ႁႂ်ႈၶႃႈၼၢင်းလႆႈလုမ်းလႃးတူၺ်းထိုင်သူ ၸူဝ်ႈၶၢဝ်းၸွင်ႇတေလႆႈ။ ယႃႇပေႁႄႉႁၢမ်ႈၸႂ်လီၶႃႈၼၢင်းလႄႈၼႃႈ။ ၼၢင်းၵိင်ႇရီႇ လၢတ်ႈတီႈမၼ်းၸၢႆးၵႂႃႇၼင်ႇၼႆယဝ်ႉ။ တူဝ်ၶိင်းမၼ်းၼၢင်းၵေႃႈ ႁၢႆၵႂႃႇၵမ်းလႄႈလွႆးသေ ၶဝ်ႈၵႂႃႇတီႈၼႂ်းႁိူၼ်းၸၢႆးၽၢၼ်ၼၼ်ႉ ၵိုတ်းဝႆႉဢၢႆႁွမ် မွၵ်ႇၶဝ်ႈတႅၵ်ႇပိူင်လဵဝ်ၵူၺ်း။ မၼ်းၸၢႆးၵေႃႈ ၸင်ႇသိုပ်ႇၼင်ႈၵိၼ်ၶဝ်ႈမၼ်းၸၢႆးဝႆႉ။ ဢၼ်မၼ်းလႆႈႁၼ်မိူဝ်ႈၵႆႈၼၼ်ႉ ပဵၼ်လွင်ႈၼွၼ်းၽၼ်ႁႃႉ ပဵၼ်လွင်ႈတႄႉၼႆ ဝူၼ်ႉသမ်ႉပေႃးဢမ်ႇၶႂ်ႈဢွၵ်ႇလႆႈသေဢိတ်း။ ဢၼ်ၼႆႉသေ ထိုင်ၼင်ႇၵၢင်ၼႂ် မိူင်းသႂ်လႅင်းမႃး မၼ်းၸၢႆးၵေႃႈ ဢၢမ်းဢေႃးသေ လုၵ်ႉတိုၼ်ႇၶိုၼ်ႈမႃး။ တီႈၼႂ်းႁိူၼ်းမၼ်းၸၢႆးၼၼ်ႉ လႆႈႁၼ်ၶဝ်ႈၶဝ်ႈၽၵ်းၽၵ်း ၵွၼ်ႇတၵ်းတမ်းပၢႆးဝႆႉလီလီ။ ဢွၼ်တၢင်းတႄႉ မၼ်းၸၢႆး ဢမ်ႇတွၼ်ႉယၢမ်ႈလႆႈၵိၼ်ၶဝ်ႈလီၽၵ်းဝၢၼ်ၸိူင်ႉၼႆသေတႃႉ မိူဝ်ႈလဵဝ်တႄႉ လႆႈႁၼ်ၶဝ်ႈၽၵ်းဢုၼ်ႇဢုၼ်ႇ ႁွမ်ႁွမ်ဝၢၼ်ဝၢၼ် ၽိုတ်ႉၶဝ်ႈၼႂ်းၶူဝ်းလင်မၼ်းၸၢႆးမႃးဢမ်ႇထၢတ်ႇ။ ၼၢင်းၵိင်ႇရီႇ ၸင်ႇဝႃႈ တိုၼ်ႇမႃးယဝ်ႉႁႃႉ။ တူင်ႉတၵ်ႉမၼ်းၸၢႆးဢွၼ်တၢင်းယူႇ။ မၼ်းၸၢႆးလႆႈငိၼ်းသဵင်ၼင်ႇၼႆယဝ်ႉ ၸင်ႇဝိၼ်ႇတူၺ်း လႆႈႁၼ်ၼၢင်းယိင်းႁၢင်ႈလီလီ ဢၼ်ထူပ်းၵၼ်ၶမ်ႈဝႃးၼၼ်ႉ မိုဝ်ႉၶဝ်ႈႁုင်ၽၵ်းပၼ်မၼ်းၸၢႆးဝႆႉ။ ႁၢင်ႈၽၢင်ၼႃႈတႃတူဝ်ၶိင်း ႁၢင်ႈလီၵူၺ်းဢမ်ႇၵႃး ႁဵတ်းၶဝ်ႈႁဵတ်းၽၵ်းၵေႃႈ ၵတ်ႉၶႅၼ်ႇထႅင်ႈပိူင်ၼိုင်ႈယူႇ။ ပဵၼ်သင်လႄႈ သူတူမ်ႈၶဝ်ႈႁုင်ၽၵ်းပၼ်ႁဝ်းၸိူင်ႉၼႆ။ မၼ်းၸၢႆးၶႂ်ႈႁူႉသေ ထၢမ်ၵႂႃႇၼင်ႇၼႆထႅင်ႈ။ မၼ်းၼၢင်းတွပ်ႇဝႃႈ ၶႃႈၶႂ်ႈတွပ်ႇတႅၼ်းၶိုၼ်းၵုင်ႇမုၼ် ဢၼ်သူၸွႆႈထႅမ်သၢႆၸႂ်ႁဝ်းဝႆႉၼၼ်ႉၶႃႈဢေႃႈ။ ၼႂ်းလေႃးၵလူင်ၼႆႉ တႃႇတေႁႃထူပ်းၵူၼ်းမီးၼမ်ႉၸႂ်လီမိူၼ်သူၼႆႉ ယၢပ်ႇယိၼ်းၶိၼ်ၸႂ်တႄႉတႄႉ။ တႄႇဝၼ်းၼၼ်ႉမႃး ၼၢင်းၵိင်ႇရီႇၵေႃႈ ယူႇသဝ်းၸွမ်းမၼ်းၸၢႆး တီႈၼႂ်းႁိူၼ်းၼၼ်ႉသေ ႁဵတ်းၵၢၼ်ႁိူၼ်းၵူႈလွင်ႈလွင်ႈ တူမ်ႈၶဝ်ႈႁုင်ၽၵ်း တၵ်းၼမ်ႉသႂ်ႇဢုမ် ၽၼ်းၽိုၼ်း သွမ်ႈၽၵ်းၶဵဝ် တႄႇၵႂႃႇၸိူဝ်းၼၼ်ႉယူႇ။ ဢၼ်လၢၵ်ႇလၢႆးၼႃႇၼႆႉတႄႉ ပေႃးဢဝ်မိုဝ်းမၼ်းၼၢင်းဝၢင်းသႂ်ႇၼိူဝ်လိၼ် တူၼ်ႈၽၵ်းၸိူဝ်းၼၼ်ႉၵေႃႈ ၵိုင်ႉၵၢင်ႉယႂ်ႇ မီးယွတ်ႈမီးမၢၵ်ႇ ယၢဝ်းၶိုၼ်ႈမႃးၵမ်းလဵဝ်။ တူၼ်ႈမၢၵ်ႇၵေႃႈ တေႃႈၼၼ်ႉ မၢၵ်ႇပူင်းႁူင်းၵွၼ်ႈ လုၵ်ႈယႂ်ႇလုၵ်ႈလူင်တႄႉတႄႉ။ ဢွၼ်တၢင်းၵူၼ်းဝၢၼ်ႈၶဝ် ယၢမ်ႈထၢင်ႇလဵၵ်ႉတီႈၼိူဝ်မၼ်းၸၢႆးမႃးၼၼ်ႉ မိူဝ်ႈလဵဝ်တႄႉ ဢွၼ်ၵၼ်ယုၵ်ႉယွင်ႈဢၢမ်းဢေႃး ဝႃႈတီႈမၼ်းၸၢႆး ပဵၼ်ၵူၼ်းၵၢမ်ႇလီၵေႃႉၼိုင်ႈၼႆထႅင်ႈ။ မၼ်းၸၢႆးၵေႃႈ ဝၼ်းၼိုင်ႈယဝ်ႉဝၼ်းၼိုင်ႈ မီးသၢမ်ယေႃးၸိၼ်ႇၼိူဝ်မၼ်းၼၢင်းမႃးတိၵ်းတိၵ်း။ ႁဵတ်းၼႆသေ ထိုင်ၼင်ႇဝၢႆးဝၼ်းမႃး ၶႃတင်းသွင် ၼင်ႈတႂ်ႈတူၼ်ႈမွၵ်ႇတူၼ်ႈၼိုင်ႈသေ မုင်ႈတူၺ်းလၢဝ်တီႈၼိူဝ်ၵၢင်ႁၢဝ်ပုၼ်ႉယူႇ။ ႁဝ်းလႆႈၸႂ်ယူႇသဝ်းၼႂ်းမူႇဝၢၼ်ႈၼႆႉတႄႉတႄႉ။ ၵွပ်ႈပိူဝ်ႈသင်ၼႆ လႆႈယူႇႁိမ်းၶၢင်ႈသူသေလႄႈ မုင်ႈတူၺ်းလၢဝ်ၵူႈဝၼ်းဝၼ်းဢိူဝ်ႈ။ ဢၢႆႁွမ်မွၵ်ႇဢွၼ်ႇၵေႃႈ ႁွမ်ၸွတ်ႇၵႂႃႇတင်းဝၼ်း။ မၼ်းၸၢႆးလႆႈငိၼ်းၼၢင်းၵိင်ႇရီႇလၢတ်ႈမႃးၼင်ႇၼႆယဝ်ႉ ၸင်ႇယိပ်းၵမ်မိုဝ်းမၼ်းၼၢင်းဝႆႉမၼ်ႈမၼ်ႈ။ သင်ၸိူဝ်ႉဝႃႈ သူဢမ်ႇမီးတီႈၼႂ်းလေႃးၵၼႆႉယဝ်ႉၸိုင် ၼိူဝ်ၵၢင်ႁၢဝ်လၢဝ်ၶႂ်ႈမီးၼမ်ၵႃႈႁိုဝ်မီး ၼႂ်းၸႂ်ႁဝ်းတႄႉ တေမိူၼ်ၼင်ႇလပ်းသိင်ႇဝႆႉၽီၽီၵူၺ်း။ ၽွင်းယၢမ်းၼၼ်ႉ ၼၢင်းၵိင်ႇရီႇၵေႃႈ ၶေႃးၶူမ်သေ လၢတ်ႈၼႄမၼ်းၸၢႆးၵႂႃႇထႅင်ႈဝႃႈ ပေႃးထိုင်ၶၢဝ်းယၢမ်းမၼ်း ၶႃႈၼၢင်းတေလႆႈပွၵ်ႈၶိုၼ်းတီႈၼႂ်းပႃႇထိူၼ်ႇႁိမဝုၼ်ႇတႃႇၶႃႈဢေႃႈ။ ၵူၺ်းၵႃႈဝႃႈ မိူဝ်ႈပႆႇပွၵ်ႈမိူဝ်းၶိုၼ်းၼႆႉတႄႉ တေဝႆႉပၼ်တီႈမၢႆတွင်း ၽွင်းယူႇၸွမ်းၵၼ်ၼႆႉသေဢၼ်ဢၼ်ယူႇ။ ၵူၺ်းၵႃႈ လွင်ႈမူၼ်ႈသိူဝ်းဢၼ်ၼႆႉ တေမီးၵူၼ်းဢမ်ႇၼႃႇလူဝ်ႇသေၵေႃႉၵေႃႉ မႃးယႃႉလူႉလႅဝ်ပႅတ်ႈဢၼ်ဝႃႈၼၼ်ႉ မၼ်းၸၢႆးဢမ်ႇႁူႉထိုင်ၸွမ်းလႃးလႃး။ ၸိုဝ်ႈသဵင်ၶၢဝ်ႇငၢဝ်း ၼၢင်းၵိင်ႇရီႇ ဢၼ်ယူႇသဝ်းၸွမ်းမၼ်းၸၢႆး လိုဝ်းလင်ၸွတ်ႇၵႂႃႇတင်းဝၢၼ်ႈသေ ၵမ်းလိုၼ်းၶဝ်ႈထိုင်တီႈၼႂ်းႁူသထေးၽူႈမၢၵ်ႈမီး ဢၼ်ယူႇသဝ်းၼႂ်းမူႇဝၢၼ်ႈၼၼ်ႉ။ သထေးၵေႃႉၼႆႉ လေႃးၽၵေႃႈယႂ်ႇ မၢၼ်ႇမႃႇၼၵေႃႈၽႅၼ်သုင် မီးငိုၼ်းၶမ်းၶူဝ်းၶွင် တဵမ်ယွင်ႈတဵမ်ယေးသေတႃႉ ႁူဝ်ၸႂ်မၼ်းတႄႉ မီးလွင်ႈဢမ်ႇၼႃႇလူဝ်ႇပိူၼ်ႈတဵမ်ဝႆႉတင်းပိူဝ်ႈ။ မၼ်းၼႆႉ ၵႆႉၵႆႉတဵၵ်းတဵင် ၽူႈယၢၵ်ႈၵူၼ်းၵိၼ်းတႃႇသေႇ။ ပေႃးပိူၼ်ႈမၢၵ်ႈမီးလိူဝ်မၼ်း မၼ်းသမ်ႉဢမ်ႇတူၺ်းလႆႈသေဢိတ်း။ ၽိူဝ်ႇဝႃႈမၼ်းၼၢင်းႁွတ်ႈမႃးႁိမ်းၸၢႆးၽၢၼ်ယဝ်ႉ ၸၢတ်ႈပၢၼ်မၼ်းၸၢႆးၵေႃႈလႅၵ်ႈလၢႆႈမႃးၵူႈပိူင်။ သထေးလႆႈငိၼ်းၼင်ႇၼႆယဝ်ႉ ပဵၼ်ဢၼ်ဢမ်ႇၼႃႇလူဝ်ႇတီႈၼိူဝ်မၼ်းၸၢႆးၵႂႃႇတႄႉတႄႉဝႃႈဝႃႈ။ ၵူၼ်းၽၢၼ်ၽၼ်းၽိုၼ်းမိူၼ်ၼင်ႇဢၢႆႈၼၼ်ႉ တေႁဵတ်းႁိုဝ်ၵိုင်ႇထုၵ်ႇၵၼ်တင်းၼၢင်းႁၢင်ႈလီလီမိူၼ်ၼင်ႇမၼ်းၼႆႉ။ မၼ်းၼၢင်းၼႆႉၵိုင်ႇထုၵ်ႇတင်းၵဝ်လႆႈၵူၺ်း ဝႃႈၵႂႃႇၼင်ႇၼႆႁင်းမၼ်း။ ဝၼ်းၼိုင်ႈ သထေးၸႂ်ၵူတ်ႉၵေႃႈႁွင်ႉဢဝ်ၵူၼ်းမၼ်းသေ ၸင်ႇတေၵႂႃႇၸူးတီႈႁိူၼ်းၸၢႆးၽၢၼ်ဢၼ်ယူႇသဝ်းဝႆႉၼၼ်ႉ။ မိူဝ်ႈၽွင်းသထေးလႄႈလုၵ်ႈၼွင်ႉမၼ်းႁွတ်ႈၵႂႃႇၼၼ်ႉ ၶႃတင်းသွင်ၵေႃႈဢွၵ်ႇမႃးႁပ်ႉတွၼ်ႈလီလီ။ သထေးၵေႃႈဢဝ်မိုဝ်းၸီႉၼႃႈတမ်တႃမၼ်းၸၢႆးသေ လၢတ်ႈၵႂၢမ်းႁႅင်းႁႅင်း။ သထေးႁဝ်းမီးလွင်ႈသင်လႄႈ ႁွတ်ႈမႃးတီႈႁိူၼ်းၶႃႈ။ ၵဝ်မီးလွင်ႈလူဝ်ႇဢုပ်ႇၵုမ်ၵၼ်တင်းမႂ်းဢိူဝ်ႈဢၢႆႈ။ တၢင်ႇလွင်ႈတႄႉၵေႃႈဢမ်ႇၸႂ်ႈ တေဢုပ်ႇၵၼ်လွင်ႈၵပ်းၵၢႆႇၵၼ်တင်းမၼ်းၼၢင်းၼႆႉဢိူဝ်ႈ။ မႂ်းတေဝႃႈႁိုဝ်။ မီးလွင်ႈသင်ၵေႃႈလၢတ်ႈတေႃႇၵၼ်လီလီလႆႈယူႇၶႃႈသထေး။ ၵူၼ်းၽၢၼ်မိူၼ်ၼင်ႇႁၢင်ႈမႂ်းၸၢႆးၼႆႉ ဢမ်ႇၵိုင်ႇၵၼ်တင်းၼၢင်းႁၢင်ႈလီလီၸိူင်ႉၼင်ႇၼႆ ႁႂ်ႈမၼ်းၼၢင်းမႃးယူႇၸွမ်းၵဝ်တီႈႁိူၼ်းလႄႈ။ တီႈၵဝ်ၼႆႉမီးဝႆႉငိုၼ်းၶမ်းႁိူၼ်းယေး ၶိုၵ်ႉၶိုၵ်ႉၶႅမ်ႉၶႅမ်ႉတင်းၼမ်။ ၵဝ်ၼႆႉယဝ်ႉတေတူၺ်းထိုင်လုမ်းလႃးမၼ်းၼၢင်းလႆႈလီလိူဝ်သေမႂ်း။ ၽွင်းယၢမ်းၼၼ်ႉ မၼ်းၸၢႆးၵေႃႈၸင်ႇလၢတ်ႈတီႈသထေးၵႂႃႇဝႃႈ ယိၼ်းၸူမ်းသထေးႁဝ်းမႆႈၸႂ် ၵူၺ်းၵႃႈဝႃႈမၼ်းၼၢင်းၶႂၢင်းပၼ်ၶႃႈယူႇသဝ်းၸွမ်းမၼ်းတီႈႁိူၼ်းၶႃႈလင်ၼႆႉယဝ်ႉ။ သမ်ႉဝႃႈၶူဝ်းၶွင်ငိုၼ်းၶမ်းဢမ်ႇတဵမ်ထူၼ်ႈမိူၼ်သထေးႁဝ်းလႆႈၵေႃႈ ၶႃႈဢဝ်ႁူဝ်ၸႂ်ၶႃႈပၼ်မၼ်းၼၢင်းလႆႈမူတ်းမူတ်းဢေႃႈ။ ဝၢႆးၼၼ်ႉ သထေးၵေႃႈၸႂ်လမ်သေ ၼႃႈတႃပေႃးလႅင်ၸၢင်ႈႁၢင်ႈ။ ပေႃးၼၼ် ၵဝ်တေတေႃႇလွင်းၶေႉၶဵင်ႇတင်းမႂ်းဢၼ်ၼိုင်ႈ။ သင်ၸိူဝ်ႉဝႃႈမႂ်းပဵၼ်ၽၢႆႇပေႉၼႆ ၵဝ်တေဢမ်ႇမႃးယႃႉၵဝ်းမႂ်းထႅင်ႈသေပွၵ်ႈ။ ၵူၺ်းၵႃႈဝႃႈသင်မႂ်းသုမ်းၼႆတႄႉ တေလႆႈဢဝ်ၼၢင်းယိင်းၵေႃႉၼႆႉဢၢပ်ႈပၼ်တီႈၼႂ်းမိုဝ်းၵဝ်။ ၼၢင်းၵိင်ႇၼရီႇၵေႃႈၸင်ႇလၢတ်ႈတီႈမၼ်းၸၢႆးၵႂႃႇဝႃႈ ယႃႇပေႁပ်ႉဢဝ်ၶေႃႈတူၵ်းလူင်းမၼ်းၶႃႈၼႃႈ။ ၶႃႈၼၢင်းတိုၼ်းတေဢမ်ႇၽၢတ်ႇယၢၼ်သူၵႂႃႇသေၶိုဝ်းသေဝႃႈ။ ယၢမ်းၼၼ်ႉ ၸၢႆးၽၢၼ်တူၺ်းၼႃႈသထေးလီလီသေလၢတ်ႈဝႃႈ ၶႃႈႁပ်ႉၶၢမ်ႇဢဝ်ၵႂၢမ်းတႃႉသထေးႁဝ်းလႆႈယူႇ။ ၵူၺ်းၵႃႈတေလႆႈမီးလွင်ႈၽွမ်ႉၸႂ်ၶႃႈဢၼ်ၼိုင်ႈ။ သင်ၸိူဝ်ႉဝႃႈၶႃႈဢဝ်ပေႉလႆႈသထေးႁဝ်းတင်း 3 ဝၼ်းၸိုင် သထေးႁဝ်းတေဢမ်ႇလႆႈတဵၵ်းတဵင်ပေႉၵိၼ်ၶႃႈဝၢၼ်ႈၵူၼ်းသူၼ်ထႅင်ႈသေပွၵ်ႈ။ ယဝ်ႉၵေႃႈတေလႆႈၸွႆႈထႅမ်ၵူၼ်းတုၵ်ႉၵူၼ်းယၢၵ်ႈ။ ၽွင်းယၢမ်းၼၼ်ႉ သထေးၵေႃႈႁုၼ်ႉႁုၼ်ႉၶူဝ်ၶူဝ်သေလၢတ်ႈဝႃႈ ၵဝ်တိုၼ်းၽွမ်ႉၸႂ်တႃႇသေႇယဝ်ႉ။ ၵူၺ်းၵႃႈမႂ်းတေႁဵတ်းႁိုဝ်ဢဝ်ပေႉၵဝ်လႆႈ။ ပၢင်ၶေႉၶဵင်ႇၵမ်းထီႉၼိုင်ႈ တေလႆႈႁႃၶူဝ်းမီးၵႃႈၶၼ်တီႈၼႂ်းပႃႇထိူၼ်ႇ။ ပၢင်ၶေႉၶဵင်ႇပွၵ်ႈၵမ်းသွင်တႄႉ တေလႆႈၽုၵ်ႇသွမ်ႈမွၵ်ႇမၢၵ်ႇႁႂ်ႈၸဵဝ်းယႂ်ႇၶိုၼ်ႈဝႆးဝႆး။ ပၢင်ၶေႉၶဵင်ႇပွၵ်ႈၵမ်းသၢမ်ၼႆႉတႄႉ တေလႆႈၵေႃႇသၢင်ႈႁိူၼ်းၶိုၵ်ႉၶိုၵ်ႉၶႅမ်ႉၶႅမ်ႉ ႁႂ်ႈမၼ်ႈၵိုမ်း။ မိူဝ်ႈၽုၵ်ႈၵၢင်ၼႂ်တေၶေႉၶဵင်ႇၵၼ်လႆႈယဝ်ႉ။ ဝၢႆးသေလၢတ်ႈၼႄၼင်ႇၼႆယဝ်ႉ သထေးလႄႈလုၵ်ႈၼွင်ႉမၼ်းပွၵ်ႈမိူဝ်းၶိုၼ်းတီႈႁိူၼ်း။ ၸၢႆးၽၢၼ်တူၺ်းၼႃႈမၼ်းၼၢင်းသေ ႁဝ်းတေလႆႈၶေႉၶဵင်ႇၵၼ်တင်းသထေးဢိူဝ်ႈ။ ၵူၼ်းၽၢၼ်ၵေႃႈတေဢမ်ႇထုၵ်ႇမၼ်းပေႉၵိၼ် ၵူၼ်းဝၢၼ်ႈၶဝ်ၵေႃႈတေလႆႈလီၸႂ်ၼၼ်ႉၼႃႇ။ ၼၢင်းၵိင်ႇၼရီႇၵေႃႈၸင်ႇဝႃႈ ပဵင်းၼင်ႇၶႃႈၼၢင်းၸွႆႈလႆႈ တေၸွႆႈထႅမ်ပၼ်သူၵူႈလွင်ႈလွင်ႈၵူၺ်း။ ၶမ်ႈၶိုၼ်းၼၼ်ႉ ၶႃတင်းသွင် ဢုပ်ႇၵုမ်ႁၢင်ႈႁႅၼ်းလွၵ်းလၢႆးတႃႇၶေႉၶဵင်ႇသထေး။ ပေႃးတေဢဝ်ဢဵၼ်ႁႅင်းမၼ်းၼၢင်းၸွႆႈတႄႉတႄႉ သမ်ႉတေလႆႈၽၢင်ႉသတိဝႆႉလီလီ။ ၵွပ်ႈပိူဝ်ႈသင်ၼႆ ပေႃးပိူၼ်ႈႁူႉဝႃႈမၼ်းၼၢင်းပဵၼ်ၼၢင်းၵိင်ႇၼရီႇၼႆ မၼ်းၼၢင်းၵေႃႈတေလႆႈပွၵ်ႈသၢႆဝၢႆႇၶိုၼ်း ၼႂ်းပႃႇထိူၼ်ႇႁိမဝုၼ်ႇတႃႇပုၼ်ႉ။ ပၢင်ၶေႉၶဵင်ႇမၼ်းၸၢႆးၵေႃႈဢမ်ႇႁိုင်တေထိုင်မႃးယဝ်ႉ။ ထိုင်ၼင်ႇၵၢင်ၼႂ် သထေးလႄႈၸၢႆးၽၢၼ်ႁွတ်ႈတီႈဢွင်ႈၶေႉၶဵင်ႇ ဢဝ်ၵူၼ်းဝၢၼ်ႈၶဝ်ႁဵတ်းပဵၼ်လၵ်းထၢၼ်သၢၵ်ႈသေႇမၼ်း။ သထေးၸႂ်ၵူတ်ႉတႄႉႁၢင်ႈႁႅၼ်းဝႆႉ ၶိူင်ႈၸႂ်ႉၶိူင်ႈတိုဝ်းလၢၵ်ႈၼၢၵ်ႈ လွင်ႈယိပ်းတၢင်းၵမ်တင်းၼမ်တင်းလၢႆလႄႈ ႁွင်ႉပႃးလုၵ်ႈၼွင်ႉၸဵမ် 10 ၵေႃႉ။ ဢၼ်ပဵၼ်ၸၢႆးၽၢၼ်တႄႉ မီးၽႃႉမၢၵ်ႈၼိုင်ႈလႄႈ သႃႉဝၢႆလဵၵ်ႉလဵၵ်ႉဢွၼ်ႇဢၼ်ၼိုင်ႈၵူၺ်း။ မႂ်းၽွမ်ႉတႃႇတေၶေႉၶဵင်ႇၵဝ်ယဝ်ႉႁႃႉ သထေးၵိုတ်းလဵၼ်ႈသေလၢတ်ႈတီႈၸၢႆးၽၢၼ်ၵႂႃႇ။ မၼ်းၸၢႆးၵေႃႈၶိုၼ်းတွပ်ႇဝႃႈ ၽွမ်ႉၸႂ်ယဝ်ႉၶႃႈ သထေးႁဝ်း။ ဝၢႆးသေၼၼ်ႉ ၶႃတင်းသွင်ၵေႃႈ ၸင်ႇၼႅတ်ႈၶဝ်ႈၵႂႃႇတီႈၼႂ်းပႃႇထိူၼ်ႇ။ သထေးလႄႈလုၵ်ႈၼွင်ႉမၼ်း 10 ၵေႃႉၼၼ်ႉတႄႉ မူၼ်ႈမူၼ်ႈသိူဝ်းသိူဝ်း ထူပ်းႁၼ်သင်ၵေႃႈ ၵဵပ်းသႂ်ႇတီႈၼႂ်းသႃႉၼႂ်းသွင်းသဵင်ႈသဵင်ႈ။ ဢၼ်ပဵၼ်ၸၢႆးၽၢၼ်တႄႉ ၵေႃႉလဵဝ်ႁင်းၵူၺ်း လိူၵ်ႈတူၺ်းယူၺ်းဢဝ် မဵဝ်းဢၼ်တေမီးၵႃႈၶၼ်။ ၼၢင်းၵိင်ႇၼရီႇၵေႃႈ ၸွမ်းလင်မၼ်းၸၢႆးဝႆႉဢမ်ႇထၢတ်ႇ။ မၼ်းၼၢင်းလၢတ်ႈလွႆးလွႆးၵႂႃႇဝႃႈ တီႈၼႆႈယဝ်ႉ ၽိူဝ်ႇဝႃႈၸၢႆးၽၢၼ်ၵူမ်ႈတူၺ်း တီႈၼႂ်းၵႄႈၽိူဝ်မႆႉႁႅင်ႈၼၼ်ႉ မီးဝႆႉမွၵ်ႇႁၢင်ႈလီလီ ဢၼ်မီးၵႃႈၶၼ် သီမၼ်းလိူင်ပေႃးၼင်ႇၶမ်း။ မၼ်းၸၢႆးၵေႃႈ ၸင်ႇထူၺ်ႈဢဝ်မွၵ်ႇသီၶမ်းၼၼ်ႉၵမ်းလွႆးလွႆး။ မၼ်းၼၢင်းၸင်ႇဢဝ်မိုဝ်းၸီႉၼႄမၼ်းၸၢႆးထႅင်ႈ တီႈတူၼ်ႈမႆႉတီႈၼိုင်ႈ။ တီႈၼၼ်ႈတႄႉ မီးႁူင်းၽိုင်ႈလူင်ဢၼ်ၼိုင်ႈ။ ၼမ်ႉၽိုင်ႈၼႆႉ မီးၵႃႈၶၼ်သေတႃႉ မႄႈၽိုင်ႈၶဝ်ၵေႃႈ မီးဝႆႉတင်းယႂ်ႇတင်းၼမ်။ မၼ်းၸၢႆးဝူၼ်ႉၵမ်းၼိုင်ႈသေ လၢတ်ႈဝႃႈ ပေႃးၵဝ်တေယႃႉႁူင်းၽိုင်ႈ ၽိုင်ႈသမ်ႉတေလမ်းၸီႈၵဝ် ယဝ်ႉၵေႃႈ ႁူင်းၽိုင်ႈတေလႆႈလူႉလႅဝ်မူတ်း။ ၽွင်းၼၼ်ႉ မၼ်းၼၢင်းၵေႃႈ ယုမ်ႉသေလၢတ်ႈဝႃႈ သူၼႆႉပဵၼ်ၵူၼ်းႁၵ်ႉဢီးလူတူဝ်သတ်းလႄႈ မီးၼမ်ႉၸႂ်လီၵေႃႉၼိုင်ႈတႄႉတႄႉ။ ၶႃႈၼၢင်းတေၸွႆႈထႅမ်ၵူၺ်း ဝႃႈၼင်ႇၼႆယဝ်ႉ သူပ်းမၼ်းလွတ်ႈသေဢၼ်ဢၼ်ဝႆႉ။ ယၢမ်းၼၼ်ႉ မိူၼ်ႁၢင်ႈတူဝ်ၽိုင်ႈ လႆႈၶေႃႈပူင်သေ ဢွၼ်ၵၼ်မိၼ်ယၢၼ်ႁူင်းၵႂႃႇမူတ်းမူတ်း။ ၸၢႆးၽၢၼ်ၵေႃႈ ၸင်ႇမိပ်ႇဢဝ်ၼမ်ႉၽိုင်ႈမႃးတင်းသဵင်ႈ။ ၶၢဝ်းယၢမ်းၶေႉၶဵင်ႇ တဵမ်ထူၼ်ႈယဝ်ႉလႄႈ သထေးၵေႃႈ ဢဝ်တင်းၶူဝ်းၶွင် ဢၼ်မၼ်းၸူႉႁွမ်ႁႃဝႆႉ မၢၵ်ႇမႆႉလႄႈ ၶူဝ်းဢၼ်ဢမ်ႇမီးၵႃႈၶၼ်သေ ႁွတ်ႈမႃးၶိုၼ်း။ ၶူဝ်းဢၼ်သထေးႁႃမႃးၼၼ်ႉ ၵမ်ႈၼမ်ၼမ် ပဵၼ်ၶူဝ်းဢၼ်ဢမ်ႇမီးၵႃႈၶၼ်လွၼ်ႉလွၼ်ႉ။ မၼ်းၸၢႆးၵေႃႈ ၶိုၼ်းႁွတ်ႈမႃးသေ တီႈၼႂ်းသႃႉဢွၼ်ႇမၼ်းၼၼ်ႉ ပႃမႃးဝႆႉ ၶူဝ်းမီးၵႃႈၶၼ်သၢမ်ဢၼ် မွၵ်ႇႁၢင်ႈလီသီၶမ်း ၼမ်ႉၽိုင်ႈလႄႈ မၢၵ်ႇႁိၼ်ဢၼ်မီးၵႃႈၶၼ်ႁႃယၢပ်ႇလုၵ်ႈၼိုင်ႈ။ ၽူႈမီးတၢင်းႁူႉယႂ်ႇတၢင်းႁၼ်ၼမ် မႃးယိပ်းၵမ်သေ တႅပ်းတတ်းၵႃႈၶၼ်မၼ်း။ ၶူဝ်းၶွင်ဢၼ်သထေးႁႃမႃး ၼမ်လၢႆလၢႆၵူၺ်း ဢမ်ႇမီးၵႃႈၶၼ်သေဢိတ်း။ ၶူဝ်းၶွင်မၼ်းၸၢႆးသၢမ်ဢၼ်ၼႆႉတႄႉ ပဵၼ်ၶူဝ်းဢၼ်ႁႃယၢပ်ႇ ထိုင်တီႈဢမ်ႇတႅပ်းတတ်းၵႃႈၶၼ်မၼ်းလႆႈသေဢၼ်။ ၵွပ်ႈပိူဝ်ႈၼၼ်လႄႈ ပၢင်ၵႄႉၶဵင်ႇၵၼ် ပွၵ်ႈၵမ်းၼိုင်ႈၼႆႉတႄႉ ၸၢႆးၽၢၼ်ပဵၼ်ၵေႃႉဢွင်ႇပေႉၵႂႃႇ။ ၵူၼ်းဝၢၼ်ႈၶဝ်ၵေႃႈ တူပ်းမိုဝ်းပၼ်ႁႅင်းမၼ်းၸၢႆး ပေႃးဢမ်ႇထၢတ်ႇ။ ႁဵတ်းၼႆသေ ထိုင်ၼင်ႇဝၼ်းၼိုင်ႈ သထေးၵေႃႈ ဢဝ်ၸိူဝ်ႉၽၼ်းလီလီ ၽုၼ်ႇၶိုၵ်ႉၶိုၵ်ႉၶႅမ်ႉၶႅမ်ႉ မႃးတင်းၼမ်တင်းလၢႆ။ ၸႂ်ႉၵူၼ်းႁဵတ်းၵၢၼ်ပဵၼ် 20 ၵေႃႉ တေႃႉလိၼ်ႁူတ်းၼမ်ႉ သႂ်ႇၽုၼ်ႇၸဵမ်လႂ်ၸိူဝ်းၼႆႉယဝ်ႉ။ ဢၼ်ပဵၼ်ၸၢႆးၽၢၼ်တႄႉ ၸႂ်ႉတိုဝ်းလိၼ်ထမ်ႇမတႃႇ ၸိူဝ်ႉၽၼ်းဢၼ်သိမ်းဝႆႉ။ မၼ်းၼၢင်းတႄႉ ယူႇႁိမ်းၶၢင်ႈသေ ၸွမ်းၸွႆႈထႅမ်ယူႇဢမ်ႇထၢတ်ႇ။ တီႈႁဝ်းတႄႉ ဢမ်ႇမီးၽုၼ်ႇၶိုၵ်ႉၶႅမ်ႉသေတႃႉ မီးတၢင်းၶတ်းၸႂ်သႂ်ႇႁႅင်းလႄႈ မႅတ်ႉတႃႇတဵမ်တဵမ်ထူၼ်ႈထူၼ်ႈ။ ၽွင်းယၢမ်းၼၼ်ႉ မၼ်းၼၢင်းၼင်ႈၶုပ်ႉၶဝ်ႇယဝ်ႉ ဢဝ်မိုဝ်းတိူဝ်ႉသႂ်ႇလိၼ်ၵမ်းလဵဝ်။ ယူႇၵမ်းၼိုင်ႈ တီႈႁိမ်းၶၢင်ႈမၼ်းၼၢင်းၵေႃႈ ဢွၵ်ႇသၢႆႁႂ်ႈလႅင်းသီၶဵဝ်မႃးတင်းၼမ်။ လွင်ႈၼႆႉ ၵိုင်ႉၵၢင်ႉပဵၼ်ဝႃႈဝႆႈၼႃႇလႄႈ ဢမ်ႇမီးၽႂ်ႁၼ်မႅၼ်ႈသေၵေႃႉ။ ႁဵတ်းၼႆသေလႄႈ ပူၼ်ႉၵႂႃႇထႅင်ႈ 3 ဝၼ်း ၽၵ်းဢၼ်သထေးၽုၵ်ႇဝႆႉၼၼ်ႉၵေႃႈ ယႂ်ႇမႃးတူၼ်ႈသုင်မႃးတႄႉတႄႉ။ ၵူၺ်းၵႃႈဝႃႈ ၽိူဝ်ႇဝႃႈ ၽၢႆႇပၢႆးၽုၵ်ႇသွမ်ႈၶဝ် မႃးၸႅတ်ႈထတ်းတူၺ်းပေႃးၼႆ တူၼ်ႈယႂ်ႇႁၢင်ႈလီသေတႃႉ ယွၼ်ႉတိုဝ်းၽုၼ်ႇၼမ်လႄႈ ႁၢင်ႈလီလႆႈၸူဝ်ႈၶၢဝ်းဢွၼ်ႇၵူၺ်း။ တူၼ်ႈၽၵ်းၸၢႆးၽၢၼ်ၼႆႉတႄႉ သမ်ႉဢမ်ႇတူၼ်ႈယႂ်ႇမိူၼ်သထေးသေတႃႉ ယွၼ်ႉပဵၼ်သၽႃႇဝမၼ်းၵူႈလွင်ႈလႄႈ ဢဝ်ၵိၼ်ႁဵတ်းၽၵ်းၵေႃႈ ဢမ်ႇတိူဝ်ႉပၢႆးယူႇလီ ႁၢၵ်ႈမၼ်းၵေႃႈ လမ်ႇၶဝ်ႈလိုၵ်ႉတႄႉတႄႉ။ ၽၢႆႇၽုၵ်ႇသွမ်ႈၶဝ်တႄႉ ဢွၼ်ၵၼ်ယွင်ႈယေႃးတူၼ်ႈၽၵ်းၸၢႆးၽၢၼ်ၵႂႃႇၵူၺ်း။ ၵွပ်ႈပိူဝ်ႈၼၼ် ပၢင်ၶေႉၶဵင်ႇပွၵ်ႈၵမ်းသွင်ၼႆႉၵေႃႈ ၸၢႆးၽၢၼ်ပဵၼ်ၽၢႆႇၽူႈဢွင်ႇပေႉၼင်ႇၵဝ်ႇ။ သဵင်တူပ်းမိုဝ်းၵူၼ်းဝၢၼ်ႈၶဝ် လင်ၵႂႃႇသဵင်ႈ။ ႁဵတ်းၼၼ်သေ ထိုင်မႃးပၢင်ၶေႉၶဵင်ႇပွၵ်ႈၵမ်းသၢမ်လိုၼ်းသုတ်း သထေးၵေႃႈ ၸင်ႇဢဝ်မေႃမိုဝ်း ဢၼ်ၵတ်ႉၶႅၼ်ႇလိူဝ်ပိူၼ်ႈ၊ မႆႉၵေႃႈ ႁႃဢဝ်မႆႉၵႅၼ်ႇမႆႉၶႅင်၊ ၶိူင်ႈၸႂ်ႉတိုဝ်းၵူႈလွင်ႈလွင်ႈၵေႃႈ ၸႂ်ႉတိုဝ်းဢၼ်လီလွၼ်ႉလွၼ်ႉ။ ၶၢဝ်းတၢင်း 5 ဝၼ်း ႁႂ်ႈယဝ်ႉတူဝ်ႈၵမ်းလဵဝ်။ မၼ်းၸၢႆးတႄႉ ႁႃၽၼ်းဢဝ်မႆႉတီႈၼႂ်းပႃႇထိူၼ်ႇသေ ႁဵတ်းႁင်းၵူၺ်းၵေႃႉလဵဝ်။ ႁိူၼ်းၵေႃႈဢမ်ႇယႂ်ႇ ႁိုင်ပဵၼ် 7 ဝၼ်းယဝ်ႉ ၸင်ႇယဝ်ႉတူဝ်ႈလီလီ။ ထိုင်ယၢမ်းၸႅတ်ႈထတ်းမႃး ႁိူၼ်းသထေးလူင်တႄႉ ၶိုၵ်ႉၶိုၵ်ႉၶႅမ်ႉၶႅမ်ႉ သမ်ႉပၢႆတႃးပႃးသီမၼ်းသေ ႁၢင်ႈလီပေႇၸႂ်တႄႉတႄႉဝႃႈဝႃႈ။ ႁိူၼ်းဢွၼ်ႇဢၼ်ၸၢႆးၽၢၼ်ၵေႃႇသၢင်ႈဝႆႉၼၼ်ႉတႄႉ ပဵၼ်ႁိူၼ်းထမ်ႇမတႃႇယူဝ်းယူဝ်းသေ ႁွမ်ဢၢႆမႆႉဝႆႉယူႇ။ ဝၢႆးသေၼၼ်ႉ ၽူႈမီးတၢင်းႁူႉယႂ်ႇၶဝ် ၸင်ႇဢွၼ်ၵၼ်ၸႅတ်ႈထတ်းတူၺ်းႁိူၼ်းသွင်လင်ၼႆႉလီလီ။ ႁိူၼ်းသထေးၼႆႉ ႁၢင်ႈလီၵူႈလွင်ႈလွင်ႈသေတႃႉ ၽိူဝ်ႇမႃးၸႅတ်ႈထတ်းတူၺ်းသဝ်မၼ်းသမ်ႉ ဢမ်ႇပေႃးၶႅမ်ႉ ဢမ်ႇပေႃးၵိုမ်းသေၵႃႈႁိုဝ်။ သင်ၸိူဝ်ႉဝႃႈ ၺႃးလူမ်းလႅင်ႉလူင် ၽတ်ႉထွင်ႇမႃးၼႆတႄႉ တေၸၢင်ႈၵုၼ်ႇပင်းၵႂႃႇၵွၼ်ႇဢိူဝ်ႈၼႆယူႇ။ ဝၢႆးၼၼ်ႉ ၸင်ႇၵႂႃႇတွႆႇတူၺ်းသဝ်ႁိူၼ်းၸၢႆးၽၢၼ်ၼၼ်ႉထႅင်ႈ။ သဝ်ႁိူၼ်းလင်ၼႆႉ ၶိူင်ႇၵိုမ်းတႄႉတႄႉ၊ မႆႉမၼ်းၵေႃႈ ၸႂ်ႉဝႆႉမႆႉဢၼ်ၵႅၼ်ႇၶႅင် တေၶၢမ်ႇတၢမ်ႇလူမ်းလႅင်ႉလူင်လႆႈယူႇဢမ်ႇႁၢင်ႉ။ ပိူင်လူင်တႄႉ ယွၼ်ႉဝႃႈမၼ်းၸၢႆး ၶတ်းၸႂ်သႂ်ႇႁႅင်း မီးၼမ်ႉၸႂ်ၸေႇတၼႃႇသေ ႁဵတ်းတႄႉႁဵတ်းဝႃႈၼၼ်ႉယဝ်ႉ။ လၢႆးမိုဝ်းမၼ်းၸၢႆးၵေႃႈ ၶႅမ်ႉလႅပ်ႈလႄႈ ဢွၼ်ၵၼ်ယွင်ႈဢၢမ်းဝႆႉယူႇ။ ၵွပ်ႈပိူဝ်ႈၼၼ် ပၢင်ၶေႉၶဵင်ႇပွၵ်ႈၵမ်းလိုၼ်းသုတ်းၼႆႉၵေႃႈ ပိုၼ်ၽၢဝ်ႇႁႂ်ႈၸၢႆးၽၢၼ် ပဵၼ်ၽၢႆႇၽူႈဢွင်ႇပေႉၵႂႃႇၼင်ႇၼႆယူႇ။ ၵူၼ်းဝၢၼ်ႈၶဝ်ၵေႃႈ ၸူမ်းၸူမ်းသိူဝ်းသိူဝ်း သဵင်တူပ်းမိုဝ်းပၼ်ႁႅင်းမၼ်းၸၢႆး သမ်ႉပေႃးဢမ်ႇထၢတ်ႇ။ သထေးတႄႉ လႆႈၼႃႈတၢင်းဢၢႆ ၽၢႆႇၼႃႈၵူၼ်းတင်းၼမ်ၵႂႃႇယူႇယဝ်ႉ။ ဢမ်ႇ ၼႆႉတိုၼ်းဢမ်ႇပဵၼ်လႆႈသေဢိတ်း ၸီႉၼႃႈတမ်တႃၸၢႆးၽၢၼ်သေ ဝႃႈယူႇၶိူဝ်းၶိူဝ်း။ ၵူၺ်းၵႃႈဝႃႈ ၽူႈမီးတၢင်းႁူႉၶဝ် တႅပ်းတတ်း ၸၢႆးၽၢၼ်ပဵၼ်ၵူၼ်းၽၢႆႇဢွင်ႇပေႉသဵင်ႈယဝ်ႉလူး။ သထေးၵေႃႈ လႆႈၼႃႈတၢင်းဢၢႆသေ ၼႃႈပေႃးလႅင်ၵႂႃႇမူတ်း။ ၵူၼ်းဝၢၼ်ႈၵူၼ်းသူၼ်ၶဝ်ၵေႃႈ ဢဝ်တႃပၵ်းတူၺ်းတီႈသထေးၼၼ်ႉသဵင်ႈသဵင်ႈ။ မၼ်းၸၢႆးပႆၵႂႃႇႁိမ်းသထေးသေ လၢတ်ႈဝႃႈ ၵဝ်ၶႃႈပဵၼ်ၽူႈဢွင်ႇပေႉၵႂႃႇယဝ်ႉ။ ၸွမ်းၼင်ႇပၼ်ၵႂၢမ်းမၼ်ႈၵႅၼ်ႇၵၼ်ဝႆႉၼၼ်ႉ သထေးႁဝ်း တေဢမ်ႇလႆႈၼိၵ်ႈၸၢၵ်ႈပေႉၵိၼ်ၵူၼ်းဝၢၼ်ႈသေ တေလႆႈၸွႆႈထႅမ်ၵူၼ်းၽၢၼ် တုၵ်ႉတုၵ်ႉယၢၵ်ႈယၢၵ်ႈ။ ယၢမ်းၼၼ်ႉ သထေးၵေႃႈ ႁွမ်းမိုဝ်းသေ လၢတ်ႈဝႃႈ ၵဝ်တေႁဵတ်းၸွမ်းၼင်ႇၵႂၢမ်းမႂ်းလၢတ်ႈၼၼ်ႉၵူၺ်း။ ၵဝ်လႆႈၽိတ်းၵႂႃႇတႄႉတႄႉဢိူဝ်ႈ။ ၵဝ်ထၢင်ႇဝႃႈ မၢၵ်ႈမီးငိုၼ်းၶမ်းယဝ်ႉ တေတဵမ်ထူၼ်ႈၵူႈလွင်ႈလွင်ႈၼႆဢိူဝ်ႈ။ ၵူၺ်းၵႃႈ မိူဝ်ႈၼႆႉတႄႉ ၵဝ်လႆႈႁၼ်သိုဝ်ႈၼႃႈတၼ်းတႃယဝ်ႉ။ လွင်ႈတဵမ်ထူၼ်ႈမူၼ်ႈၸႂ်တႄႉ ဢၼ်ဝႃႈၼၼ်ႉ လူဝ်ႇလႆႈမီးတၢင်းၶတ်းၸႂ်ဝီႇရိယ ဢီးလူသတ်ႉတဝႃႇသ ၽူႈတုၵ်ႉၵူၼ်းယၢၵ်ႈ မီးၼမ်ႉၸႂ်လီ ၽိူၵ်ႇၸိုၼ်ႈၶၢဝ်သႂ် မေႃႁၢၼ်ႉၸႂ်ပဵင်းပေႃး လွင်ႈဢၼ်ႁဝ်းလႆႈဝႆႉမီးဝႆႉၼၼ်ႉဢိူဝ်ႈ။ သထေးၵေႃႈ ႁူႉတၢင်းၽိတ်းသေ ၸင်ႇလႆႈယွၼ်းၼွမ်းတွင်းပၢၼ်ႇမၼ်းၸၢႆးလႄႈ ၵ ၵူၼ်းဝၢၼ်ႈၵူၼ်းသူၼ်ၶဝ်ၵႂႃႇ ၽၢႆႇၼႃႈၵူၼ်းတင်းၼမ်ယူႇ။ တႄႇဢဝ်ဝၼ်းမိူဝ်ႈၼႆႉၵႂႃႇ ဢုၵ်ႉၸႃႇငိုၼ်းၶမ်းၵဝ်ၼၼ်ႉ တေၸွႆႈထႅမ်ၸႂ်ႉတိုဝ်းတႃႇၵူၼ်းၽၢၼ်ၶၢၼ်ၸႂ်ၶဝ်ၵူၺ်း။ ယၢမ်းၼၼ်ႉ ၵူၼ်းဝၢၼ်ႈၵူၼ်းသူၼ်ၶဝ်တင်းသဵင်ႈ သဵင်တေလဵၼ်ၵႂႃႇၵမ်းၼိုင်ႈသေ ၸင်ႇတေတူပ်းမိုဝ်းပၼ်ႁႅင်းသထေးလူင် ၵေႃႉဢၼ်ႁူႉတၢင်းၽိတ်းတူဝ်ၸဝ်ႈၵဝ်ႇၼၼ်ႉယူႇ။ ဝၢႆးသေၼၼ်ႉ မၼ်းၸၢႆးလႄႈ ၵူၼ်းဝၢၼ်ႈၵူႈၵေႃႉၵေႃႈ ဢွၼ်ၵၼ်ပွႆႇဝၢင်းၶႂၢင်းပၼ်သထေးသေလၢတ်ႈဝႃႈ တၢင်းလီၼႆႉ ႁဵတ်းမိူဝ်ႈလႂ်ၵေႃႈ ဢမ်ႇပႆႇတူၵ်းလိုၼ်း လူဝ်ႇမီးၼမ်ႉၸႂ်ၶႂ်ႈႁဵတ်းၼၼ်ႉၵူၺ်း။ မၼ်းၼၢင်းၵေႃႈ ပႆမႃးႁိမ်းၸမ်ၸၢႆးၽၢၼ်သေ ၸင်ႇတေယိပ်းမိုဝ်းမၼ်းၸၢႆးဝႆႉမၼ်ႈမၼ်ႈ။ မိူဝ်ႈၵူၼ်းတင်းၼမ် ဢွၼ်ၵၼ်ၸူမ်းၸူမ်းသိူဝ်းသိူဝ်းယူႇၼၼ်ႉ ၵိုင်းၵၢင်းမီးသဵင်ဢၼ်ၼိုင်ႈလင်ဢွၵ်ႇမႃး။ ပေႃးၼၼ် ၼၢင်းယိင်းၵေႃႉၼႆႉ ပဵၼ်ၽႂ်တႄႉတႄႉ။ ၸႂ်ႈယဝ်ႉ မၼ်းၼၢင်းလုၵ်ႉတီႈလႂ်မႃး ႁဝ်းဢမ်ႇတွၼ်ႉယၢမ်ႈႁၼ်ၼႃႈမၼ်းၼၢင်းသေပွၵ်ႈ။ ယဝ်ႉၵေႃႈ ဝၢႆးသေမၼ်းၼၢင်းႁွတ်ႈမႃးယဝ်ႉ ၵူႈလွင်ႈလွင်ႈၵေႃႈ လႅၵ်ႈလၢႆႈလီယွင်ႈဢၢမ်းတႄႉၼင်ႇၵဝ်ႇ။ ၼၢင်းၵေႇၼေႇတီႇ လႆႈငိၼ်းၼင်ႇၼႆယဝ်ႉ တူၵ်းၸႂ်ၵႂႃႇၵမ်းလဵဝ်။ ထိုင်ၶၢဝ်းယၢမ်းလူဝ်ႇလႆႈလၢတ်ႈလွင်ႈတႄႉၼႄယဝ်ႉၼႆ မၼ်းၼၢင်းႁူႉလႆႈၵမ်းလဵဝ်။ မၼ်းၼၢင်းၸင်ႇလၢတ်ႈဝႃႈ ၶႃႈမီးလွင်ႈတေလၢတ်ႈၼႄဢိတ်းၼိုင်ႈ ၼႆသေ ၼမ်ႉတႃယိင်ႈႁူၺ်ႈတူၺ်းၼႃႈမၼ်းၸၢႆးၽၢၼ်ဝႆႉ။ ၶႃႈၼၢင်းၼႆႉ ဢမ်ႇၸႂ်ႈၵူၼ်းထမ်ႇမတႃႇၵေႃႉၼိုင်ႈၶႃႈ။ ၶႃႈပဵၼ်ၼၢင်းၵေႇၼေႇတီႇ ဢၼ်ယူႇသဝ်းၼႂ်းႁိမဝၼ်ႇတႃႇပုၼ်ႉဢေႃႈ။ ဝၼ်းၼၼ်ႉၵေႃႈဝႃႈ ၸၢႆးၽၢၼ် ၸွႆႈထႅမ်သၢႆၸႂ်ၶႃႈၼၢင်းဝႆႉလႄႈ ၶႂ်ႈပဵၼ်လွင်ႈတွပ်ႇတႅၼ်းၶိုၼ်းၵုင်ႇမုၼ်ၼႆသေ ၸင်ႇတေမႃးလူႁၼ်လုမ်းလႃးတူၺ်းထိုင်ပၼ်မၼ်းၸၢႆးၶႃႈယဝ်ႉ။ ၵူၺ်းၵႃႈ မိူဝ်ႈလဵဝ်တႄႉ ဢွၼ်ၵၼ်ႁူႉလွင်ႈတႄႉမၼ်းၵႂႃႇမူတ်းယဝ်ႉလႄႈ ၸွမ်းၼင်ႇပၵ်းပိူင်ၼႂ်းထိူၼ်ႇႁိမဝၼ်ႇတႃႇၼၼ်ႉ ပေႃးမီးသေၵေႃႉၵေႃႉႁူႉလွင်ႈတႄႉၵႂႃႇယဝ်ႉၼႆတႄႉ ၶႃႈၼၢင်းတေလႆႈပွၵ်ႈမိူဝ်းၶိုၼ်းၶႃႈယဝ်ႉ။ ၽွင်းယၢမ်းၼၼ်ႉ ၵူၼ်းဝၢၼ်ႈၶဝ်တင်းၼမ်ၵေႃႈ ဢွၼ်ၵၼ်ဢၢမ်းဢေႃး သမ်ႉပေႃးတေယဵၼ်ၵႂႃႇသဵင်ႈ။ မၼ်းၸၢႆးၵေႃႈ ယိပ်းမိုဝ်းၼၢင်းၵေႇၼေႇတီႇၵိုမ်းၵိုမ်းသေ လၢတ်ႈဝႃႈ သူတေဢမ်ႇလႆႈပွၵ်ႈမိူဝ်းၼႃႇ။ ၶႂ်ႈပဵၼ်ၽႂ်ပဵၼ် ၶႂ်ႈလုၵ်ႉတီႈလႂ်မႃးၵေႃႈယဝ်ႉ ႁဝ်းဢမ်ႇၶဝ်ႈၸႂ်။ ဢၼ်ႁဝ်းၶဝ်ႈၸႂ်ၼႆႉ မီးယူႇပိူင်လဵဝ် ႁဝ်းႁၵ်ႉသူတႄႉတႄႉဢိူဝ်ႈ။ လၢတ်ႈၵႂႃႇၼႂ်းၵႄႈၵၢင်ၵူၼ်းၼမ်ၼင်ႇၼႆယူႇ။ ၼၢင်းၵေႇၼေႇတီႇၵေႃႈ ၶေႃးၶူမ်သေ လၢတ်ႈၼႄမၼ်းၸၢႆးၵႂႃႇဝႃႈ ၶႃႈၵေႃႈႁၵ်ႉသူတႄႉတႄႉၶႃႈဢေႃႈ။ ၵူၺ်းၵႃႈဝႃႈ ၶႃႈတေလႆႈပွၵ်ႈမိူဝ်းၶိုၼ်းတႄႉတႄႉယဝ်ႉ။ သင်ၸိူဝ်ႉဝႃႈ ၶႃႈတိုဝ်ႉသေသိုပ်ႇယူႇၵႂႃႇၼႂ်းမူႇဝၢၼ်ႈၼႆႉ ပေႃးၼႆၸိုင် မူႇဝၢၼ်ႈဢွၼ်ႇၼႆႉၵေႃႈ တေၸၢင်ႈထူပ်းၺႃးၽေးၶဵၼ်ဢမ်ႇႁၢင်ႉ။ မၼ်းၼၢင်းၵေႃႈ ႁူၼ်လင်ၵႂႃႇၵမ်းယၢင်းယၢင်း။ ၽွင်းယၢမ်းၼၼ်ႉ တီႈတူဝ်မၼ်း ၵိုင်းၵၢင်းဢွၵ်ႇသၢႆႁိူဝ်ႈလႅင်းမႃးၵမ်းလဵဝ်။ ၵူၼ်းဝၢၼ်ႈၶဝ် လႆႈႁၼ်ၼင်ႇၼႆယဝ်ႉ ဢွၼ်ၵၼ်ဢၢမ်းဢေႃးတႄႉတႄႉဝႃႈဝႃႈ။ ယူႇၵမ်းၼိုင်ႈဢမ်ႇႁိုင် ထိုင်တီႈတူဝ်ၶိင်းမၼ်းၼၢင်းၵေႃႈ ၵိုင်းၵၢင်းလႅၵ်ႈလၢႆႈယဵၼ်းပဵၼ် ႁၢင်ႈၼူၵ်ႉၵေႇၼေႇတီႇတူဝ်ၼိုင်ႈ မိၼ်ယူႇတီႈၼိူဝ်ၵၢင်ႁၢဝ်ဝႆႉ။ ၶူၼ်ပိၵ်ႇမၼ်းၼၢင်းၵေႃႈ ပဵၼ်သီၶမ်းၵႂႃႇတင်းမူတ်း။ ၶွႆးၸဵပ်းဝၢတ်ႇမၼ်းၼၢင်း မိူဝ်ႈဢွၼ်တၢင်းၵေႃႈ ဢဝ်ႁၢႆၶႅၼ်းၵႂႃႇမူတ်း။ မၼ်းၼၢင်းမိၼ်ၶိုၼ်ႈၵၢင်ႁၢဝ်သေ လဵပ်ႈပၼ်ႇၼႂ်းမူႇဝၢၼ်ႈၼၼ်ႉၵမ်းၼိုင်ႈ။ ယဝ်ႉၵေႃႈလၢတ်ႈဝႃႈ ႁဝ်းယိၼ်းၸူမ်းသူၵူႈလွင်ႈလွင်ႈ။ ဝၢႆးသေလႆႈထူပ်းႁၼ်သူယဝ်ႉ တၢင်းႁၵ်ႉပဵၼ်ႁိုဝ်ဢၼ်ဝႃႈၼၼ်ႉၵေႃႈ ႁဝ်းလႆႈႁူႉပွင်ႇၸႂ်ၵႂႃႇယဝ်ႉ။ တၢင်းႁၵ်ႉႁဝ်းၵေႃႈ တေမီးႁိမ်းၶၢင်ႈသူဝႆႉယူႇတႃႇသေႇ၊ တေဢမ်ႇမီးဝၼ်းလိုမ်းသူလႆႈသေပွၵ်ႈ။ မၼ်းၼၢင်းၵေႃႈ လၢတ်ႈလၢတ်ႈသင်ႇသင်ႇ ပဵင်းၼင်ႇၵၢင်ၸႂ်ၼႂ်းၶေႃး ၶႂ်ႈမွၵ်ႇၶႂ်ႈလၢတ်ႈၼၼ်ႉသဵင်ႈသဵင်ႈယဝ်ႉ ဢဝ်ႁၢႆတူဝ်ၵႂႃႇၼိူဝ်ၵၢင်ႁၢဝ်ၼၼ်ႉ။ ဝၢႆးသေၼၢင်းၵေႇၼေႇတီႇႁၢႆတူဝ်ၵႂႃႇယဝ်ႉ မီးၶူၼ်ၶမ်းဢွၼ်ႇဢၼ်ၼိုင်ႈ တူၵ်းလူင်းသႂ်ႇၼႂ်းမိုဝ်းမၼ်းၸၢႆးၵမ်းလဵဝ်။ ၸၢႆးၽၢၼ်ၵေႃႈ ယိပ်းဢဝ်ၶူၼ်ၼူၵ်ႉၵေႇၼေႇတီႇႁႅင်းႁႅင်းသေ ၼမ်ႉတႃယွႆႉတူၵ်း ၼႂ်းဢူၵ်းမႆႈလိူတ်ႇဝႆႉဝၢတ်ႈဝၢတ်ႈ။ ႁဝ်းတေဢမ်ႇမီးဝၼ်းလိုမ်းသူလႆႈသေပွၵ်ႈ ဢၼ်ၶေႃႈမၼ်ႈၵႅၼ်ႇလၢတ်ႈၵႂႃႇလွႆးလွႆးယူႇ။ ပူၼ်ႉၵႂႃႇထႅင်ႈလၢႆပီမိူင်း မၼ်းၸၢႆးၵေႃႈ ယူႇသဝ်းၵိၼ်သၢင်ႈ ၵၢင်ၸႂ်ဢၢင်ႈဢၢၼ်း လွမ်မုင်ႈမွင်းၼၢင်းၵေႇၼေႇတီႇဝႆႉယူႇတႃႇသေႇ။ မၼ်းၸၢႆးၼႆႉ မီးၸႂ်ဢီးလူသတ်ႉတဝႃႇ တူၺ်းထိုင်ပႃးပႃႇထိူၼ်ႇထႅင်ႈ။ သထေးၵေႃႈ ၸွမ်းၼင်ႇလႆႈပၼ်ၵႂၢမ်းမၼ်ႈၵႅၼ်ႇမၼ်းၸၢႆးၼၼ်ႉ ဢဝ်ၶူဝ်းၶွင်ဢုၵ်ႉၸႃႇ ၸွႆႈထႅမ်ၽူႈတုၵ်ႉၽူႈယၢၵ်ႈ ၽူႈၽၢၼ်ၶၢၼ်ၸႂ်ၶဝ်ၵႂႃႇယူႇ။ မူႇဝၢၼ်ႈဢွၼ်ႇၶဝ်ၵေႃႈ လႆႈယူႇသဝ်းၵတ်းၵတ်းယဵၼ်ယဵၼ် မူၼ်ႈမူၼ်ႈသိူဝ်းသိူဝ်း။ ပေႃးထိုင်ဝၼ်းလိူၼ်မူၼ်း မိူဝ်ႈလႂ်ဢမ်ႇဝႃႈ မၼ်းၸၢႆးမႃးၼင်ႈတႂ်ႈတူၼ်ႈမွၵ်ႇသေ မုင်ႈတူၺ်းလိူၼ်လၢဝ် ၵၢင်ႁၢဝ်ဢၼ်မီးယူႇတီႈၼိူဝ်ၽႃႉပုၼ်ႉ။ မၢင်ပွၵ်ႈမၢင်လႂ် မၼ်းၸၢႆးလႆႈႁၼ် မိူၼ်ၼင်ႇႁၢင်ႈၼူၵ်ႉမႃးမိၼ်ဝႆႉတီႈၼိူဝ်ၵၢင်ႁၢဝ်။ မၼ်းၸၢႆးႁူႉဝႃႈ ၼၢင်းၵေႇၼေႇတီႇၵေႃႈ တေၸႂ်ထိုင်မၼ်းၸၢႆးယူႇဢမ်ႇႁၢင်ႉ။ ဢပုမ်ႇၸၢႆးၽၢၼ်လႄႈ ၼၢင်းၵေႇၼေႇတီႇဢွၼ်ႇႁဝ်းၶႃႈၵေႃႈ ပဵၼ်ဢၼ်သုတ်းၵႂႃႇတီႈၼႆႈယဝ်ႉၶႃႈ။ ၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၽူႈပၼ်ႁႅင်းၶႃႈၵူႈၵေႃႉတင်းသဵင်ႈယူႇဢေႃႈ။